ႁဝ်းမႃးတူၺ်းလုင်းၵလႃးၶႃႈၼႃႈ၊ ဢဝ်မိုဝ်းၶူၼ်ႉၶူၼ်ႉၼႆႉ ႁႂ်ႈႁူႉၶႃႈၼႃႈ။ ယဝ်ႉၵေႃႈ မၼ်းလၢတ်ႈဝႃႈႁိုဝ်ၵေႃႈ ဢမ်ႇႁူႉဝႃႈ ဢမ်ႇၸၢင်ႈတီႈၵႂၢင်ၼႃႈ။ ဢလႃႇႁိယူဝ်ႇ သႂ်ႇၶေႃႈတူင်ႇၶႃႈၼႃႈ။ ယဝ်ႉၵေႃႈ ယွင်ႈတၢင်းၵႃးမၼ်းၼႆႉ ဢဝ်မိုဝ်းတဝ်ၶႃႈၼႃႈ၊ မၼ်းတေႁဵတ်းသင်ဢမ်ႇႁူႉ။ ၼႆႉၶႃႈ လုင်းၵလႃး ၵဝ်းထူၼ်ႈ လူဝ်ႇ ဢီႈသင်ၵေႃႈဢမ်ႇႁူႉၶႃႈၼႃႈ။ မၼ်းတေႁဵတ်းဢီႈသင် ၸႅၵ်ႇလႆႈမူတ်းၼေႃႈ လုင်းၵလႃးၼႆႉၶႃႈၼႃႈ။ လၢတ်ႈပဵၼ်မဵဝ်းပဵၼ်မဵဝ်းၼေႃႈ။ မၼ်းတေႁဵတ်းမိူၼ်ၶၢင်ႇပွင်းၶႃႈၼႃႈ၊ ယဝ်ႉၵေႃႈ သႂ်ႇၼမ်ႉတၢင်းၼႂ်းၼေႃႈ။ ဢမ်ႇႁူႉဝႃႈပဵၼ်ဢီႈသင်ၶႃႈၼႃႈ။ ၼမ်ႉၸိမ်ႈၶႃႈ၊ တႄႇဢဝ်မိုဝ်းတၢပ်ႇလူင်းဢႃႈ ပေႃးႁွတ်ႈငွၵ်းသွၵ်ႇၶႃႈၼေႃႈ။ တႃႇတေလႆႈဢၼ်ၼႆႉၶႃႈၼႃႈ။ ဢမ်ႇႁူႉဝႃႈပဵၼ်ဢီႈသင် ၵလႃးယဝ်ႉ မႃးတူၺ်းထႅင်ႈၼႆႉၶႃႈၼႃႈ။ လၢႆးၵွင်ႇၸေႃႉပဵၼ်ႁူး မၼ်းတေဢီႈသင်ၵေႃႈဢမ်ႇႁူႉၶႃႈၼႃႈ။ ၵွင်ႇၶျွၵ်ႉၵူဝ်ႇလႅတ်ႉ ယဝ်ႉမႃးၵွင်ႇပႅင်ႈ သႂ်ႇၵဝ်ႈၵေႃႇၽီႇၶႃႈၼႃႈ။ ဢမ်ႇႁူႉဝႃႈတေဢီႈသင်ၶႃႈ။ မၼ်းတေႁဵတ်းၵေႃႇၽီႇၶိုၼ်းၵူၺ်းယူႇၼၼ်ႉ။ ၶဝ်ႈသၢၼ်ၵေႃႈ မၼ်းၵွင်ႇၶႃႈၼႃႈ။ ၶႆႇၵေႃႈ ၵိမ်းႁႂ်ႈမႃးၵႅတ်ႇဢဝ်ၶႃႈၼေႃႈ။ လၢႆးမၼ်း ႁဵတ်းမႃးတွၵ်ႇဢိူဝ်ႈၵေႃႈ ၼၼ်ႉ သႂ်ႇၼူမ်း သႂ်ႇၼမ်ႉမၼ်း သႂ်ႇသင်ၵေႃႈ သႂ်ႇၶႆႇၶႃႈၼႃႈ။ ယဝ်ႉၵေႃႈပၼ်ႇ ဢမ်ႇႁူႉဝႃႈမၼ်းတေဢီႈသင်မူတ်းၶႃႈၼေႃႈ။ ပၼ်ႇဢဝ်ပၼ်ႇမႃး ဢဝ်ၽွင်ၵေႃႇၽီႇမႃးၵႆႉမႃးသႂ်ႇလေႃး ပၼ်ႇၼႃႈၵမ်း။ မၼ်းတေႁဵတ်းဢီႈသင်ၶႃႈၼႃႈ။ ယဝ်ႉၵေႃႈ သႂ်ႇၵႂႃႇၼႂ်းတူႈၵတ်းၶႃႈၼႃႈ။ ယဝ်ႉၵေႃႈ မႃးပၼ်ႇထူဝ်ႇလိၼ် ယဝ်ႉၵေႃႈ မႃးၶူဝ်ႈၼမ်ႉဢွႆႈ ယဝ်ႉၵေႃႈ ဢဝ်ၶျွၵ်ႉၵူဝ်ႇလႅတ်ႉမႃးၶူဝ်ႈထႅင်ႈၵမ်း။ ဢီႈသင်ၵေႃႈ ဢမ်ႇႁူႉၶႃႈၼႃႈ ဢၼ်ၼႆႉၼေႃႈ။ မိူၼ်ဢဝ်ဝၢၼ်ႇတိၼ်းၶႃႈယဝ်ႉ၊ မိူၼ်ၽွင်ဢဝ်ဝၢၼ်ႇတိၼ်းၼႃႈ ပိူဝ်ႈပိူဝ်ႈၶႃႈၼႃႈ။ မၼ်းတေဢီႈသင်တႄႉတႄႉၵေႃႈ ဢမ်ႇႁူႉ၊ တေႁဵတ်းၶွင်ဝၢၼ်ၼႃႈ ဢီႈသင်ၵေႃႈ ဢမ်ႇႁူႉၶႃႈၼႃႈ။ ၼၼ်ႉ ဢဝ်ဢီႈသင်မႃးသႂ်ႇထႅင်ႈၵေႃႈ ဢမ်ႇႁူႉ။ ယဝ်ႉၵေႃႈ ဢဝ်ဝၢၼ်ႇတိၼ်းမႃးထေး တွၵ်ႇတၢင်းၼိူဝ်ထႅင်ႈ။ ၵေႃႈ ၼႃႈတႃၵေႃႈ တေလႆႈပဵၼ်ၸိူင်ႉၼႆၶႃႈၼႃႈ။ တေဢွၼ်မႃးတူၺ်းထႅင်ႈတွၼ်ႈၶႃႈၼႃႈ။ ဢဝ်ၶႅပ်းဢီႈသင်ၵေႃႈ ဢမ်ႇႁူႉၶႃႈၼႃႈ၊ မိူၼ်ဢႃႇလူးၼေႃႈ၊ တေဢဝ်သီလမ်လမ်ၶႃႈ။ ၵေႃႈဢဝ်ၶဝ်ႈသႂ်ႇ ဢဝ်ၶဝ်ႈသႂ်ႇ ယဝ်ႉၵေႃႈ ၶူၼ်ႉၵႂႃႇၶူၼ်ႉမႃးၶႃႈၼႃႈ။ မၼ်းတေဢီႈသင် ဢမ်ႇႁူႉၶႃႈၼေႃႈ။ မိူၼ်ၶႆႇ မိူၼ်ၶႆႇၼူၵ်ႉဝႆႉၶႃႈၼႃႈ။ လမ်လမ်ဝႆႉၼေႃႈ။ ယဝ်ႉၵေႃႈ ၸူႉၵုမ်ႇသၢဝ်းၶႃႈၼႃႈ၊ သႂ်ႇၼႂ်းထူင်မႃးတပ်ႇ ၽၢတ်ႇတႅပ်းဝႆႉၼၼ်ႉၵမ်းလဵဝ်ၶႃႈၼေႃႈ။ ၼၼ်ႉ လၢႆးထိုင်ၵေႃႈ လိုဝ်ဝႃႈ တီႈႁဝ်းႁဵတ်းယူႇၵူႈဝၼ်းၼႆႉ မၼ်းၽိတ်းၶႃႈဝႃႈၼေႃႈ၊ ပိူၼ်ႈထိုဝ်တၢင်းၵူၼ်းၼၼ်ႉလႄႈၼႃႈ၊ တူၺ်းၶလိပ်ႉဢၼ်ၼၼ်ႉၵေႃႈ ဢၼ်ၼၼ်ႉ ႁဵတ်းပၼ်ႁူဝ်မဵဝ်းၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ မၢၵ်ႇႁွၼ်ၼၵႃး ၼၼ်ႉၵေႃႈ ၵႅဝ်ႈမၢင်ႇၵွၼ်ႇၼႆႉၼႃႈ၊ ယဝ်ႉၵေႃႈ ထိုဝ်ၼၼ်ႉၶႃႈၼေႃႈ။ ၼၼ်ႉ ႁဵတ်းမႃး ဢဝ်ၸေႃႉၶွၵ်ႈ ၼေႃႈ မၼ်းမေႃၼႃႇ ႁဵတ်းႁႂ်ႈမၼ်းယၢပ်ႇၼႆၶႃႈၼႃႈ။ ယဝ်ႉၵေႃႈ ဢဝ်ၼၼ်ႉမႃးသႂ်ႇ တွၵ်ႇၶႆႇၵႂႃႇသႂ်ႇၶိုၼ်း။ မၼ်းဢမ်ႇတေႁဵတ်းတူလုင်းတူလုင်းတလၢင်းၼႆၶႃႈ တေႁဵတ်းမၼ်းလူတ်ႈလႅဝ်ၶိုၼ်းမိူၼ်ၵဝ်ႇ။ ဢႃးလူဝ်းဢိူၺ်း ဢၼ်ဢဝ်မီႇႁေႃႇ ဢဝ်မီႇၶူဝ်ႈ မီႇႁေႃႇၶူဝ်ႈ တေႁႅင်းထႅင်ႈၵေႃႈဢမ်ႇႁူႉဝႃႈ ၵႅဝ်ႈမၢင်ႇၵွၼ်ႇၵႂႃႇၶူဝ်ႈ ဢႃးလူဝ်းဢိူၺ်း သႅၼ်မီး ၶလိပ်ႉၸိူင်ႉၼႆၵေႃႈ မၼ်းတေလေႃးလႄးၵၼ်ဢိတ်းဢွတ်းၶႃႈၼႃႈ၊ ၵွပ်ႈပိူဝ်ႈဝႃႈမၼ်းပွတ်းၼႆၶႃႈၼေႃႈ။ ၶႃႈၵေႃႈမႃးတတ်းႁႂ်ႈမၼ်းၶဝ်ႈၵၼ်ၸိူင်ႉၼၼ်ၶႃႈၼႃႈ။ ၵေႃႈၽၢၵ်ႇထိုင်တႆးၵေႃႉတႆးသဵဝ်ႇၶဝ်ၶႃႈၼေႃႈ။ သင်ဝႃႈၵဵဝ်ႇၶလိပ်ႉၸိူင်ႉၼႆ တင်းမူၼ်ႈတင်းသိူဝ်းၸိူင်ႉၼႆၼႆၶႃႈၼႃႈ၊ ၵေႃႈယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းပၼ်ႁႅင်းပီႈၼွင်ႉတႆးႁဝ်းၼင်ႇၵၼ်ပႃးၼႆၶႃႈၼႃႈ။ ၵူၼ်းႁၼ်လီၵေႃႈတေမီး ၵူၼ်းဢမ်ႇၵဵဝ်ႇၵေႃႈတေမီး ဢမ်ႇဝႃႈၵၼ်ၶႃႈၼေႃႈ။ ၸွမ်းဝႃႇသၼႃႇၽႂ်ဝႃႇသၼႃႇမၼ်းၼႆၶႃႈၼႃႈ။ ယိၼ်းၸူမ်းၵူႈၵေႃႉတီႈၵူတ်းတိတ်းတၢမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။